ၸိုဝ်ႈဝႃႈႁိုဝ်ၶႃႈ။ ပီႈၵွၼ်းၼႆႉၼေႃႈ။ ပီႈၵွၼ်း။ တၢင်းမိူင်းတႆးႁဝ်းၼႆႉ ယူႇဝဵင်းလႂ်။ ယူႇၵဵင်းတုင်ဢႃႈ။ ၵဵင်းတုင် ဢေႃႈ ယူႇၵဵင်းတုင်ၼႆႉ ယူႇပွၵ်ႉလႂ်ဢႃႈ။ ဢၼ်ၼႆႉၵေႃႈ ၶဝ်ႁွင်ႉဝႃႈႁိုဝ် တၢင်းႁဝ်း။ ၵဵင်းတုင်ၼႆႉ ဝၢၼ်ႈယင်။ ဝၢၼ်ႈၵၢတ်ႇထၢႆး။ ဢေႃႈ ၵၢတ်ႇထၢႆး။ ဢူဝ်ႈ ၽၢတ်ႇမႃးလၢႆပီမိူင်းယဝ်ႉလႃႇ။ 30 ပၢႆၵေႃႈ 35 ပီ။ ဢႃးလူဝ်း ဢမ်ႇၸႂ်ႈထိုင်ဢႃႈ။ ၸႂ်ႈထိုင်ၼႃႇ။ ၸွင်ႇမိူဝ်းလႄႇၶိုၼ်း။ မိူဝ်းဢေႃႈ။ မိူဝ်းလၢႆပီပူၼ်ႉမႃး။ မိူဝ်း ၽၢတ်ႇမႃးလၢႆပီဢႃႈ ၽၢတ်ႇမႃးလၢႆပီဢႃႈ။ 35 ပီ။ ဢူဝ်းႁူဝ်း ၽၢတ်ႇမႃး 35 ပီဝႃႈ။ ဢူဝ်းႁူဝ်း တီႈပုၼ်ႉၼၼ်ႉ မီးၽႂ်ဝႆႉ။ မီးၵူၼ်းထဝ်ႈ။ ၵူၼ်းထဝ်ႈ။ ၵၢတ်ႇထၢႆး ၵိူတ်ႇတီႈၵၢတ်ႇထၢႆးမႃးၼေႃႈ။ ပေႃးတီႈၵၢတ်ႇထၢႆးၼႆႉ ပိူၼ်ႈလၢတ်ႈၵႂၢမ်းတႆးၶိုၼ်ၼႃႇ တႆးယူဝ်းယူဝ်းၵူၺ်းဢႃႈ။ တႆးၶိုၼ်ၵေႃႈမီး တႆးလူင်ၵေႃႈမီး။ မေႃလၢတ်ႈဢႃႈဝႃႈ ၵႂၢမ်းတႆးၶိုၼ်ၼႃႇ။ ၶႂ်ႈလိုမ်းၽွင်ႈ။ မေႃလၢတ်ႈၵႂၢမ်းထႆးၼေႃႈ တေႃႈလဵဝ်ၼၼ်ႉၼႃႇ။ တီႈၵဵင်းတုင်ၼႆႉ ၵၢတ်ႇထၢႆးၼႆႉ မၼ်းတေမီးတၢင်းလႂ် မၼ်းတေမီးတၢင်းလႂ်ဝဵင်း။ ၵႂႃႇတၢင်းယၢင်းလေႃးၼေႃႈ။ ၵႂႃႇတၢင်းယၢင်းလေႃး။ ၵႂႃႇတၢင်းယၢင်းလေႃး။ တိုၵ်ႉႁႃမႃးၵႆႉလူင်းၵႂႃႇၼႆႉၵေႃႈမႃးၼႆႉ။ ဢၼ်ယူႇၼႆႉ ယူႇတီႈၵၢတ်ႇထၢႆးၼေႃႈ။ ၵၢတ်ႇထၢႆး။ ၵၢတ်ႇထၢႆး။ မိူဝ်ႈလုင်းၵွၼ်းယူႇၼၼ်ႉ တီႈဝၢၼ်ႈၼၼ်ႉ တေလင်ႁိူၼ်းတေမီးမွၵ်ႈၵႃႈႁိုဝ်။ 300 ပၢႆယူႇ။ လင်ႁိူၼ်းမီးမွၵ်ႈ 300 ပၢႆႁႃႉ။ တေမီးတႆးၶိုၼ်။ တႆးၶိုၼ် သူၼ်ၼမ်။ ဢေႃႈ သူၼ်မၢၵ်ႈၼႆႉပဵၼ်တႆးၶိုၼ်။ တႆးၶိုၼ်။ ပိူၼ်ႈၵေႃႈ လုင်းၵွၼ်းၵေႃႈ မိူဝ်ႈယူႇတီႈၵဵင်းတုင်ၵေႃႈ လၢတ်ႈၶိုၼ်ၵူၺ်းလႃႇ။ လၢတ်ႈၶိုၼ်။ ဢေႃႈ ၸွင်ႇၵျေႃႇဢႃႈ ယူႇၵပ်းပိူၼ်ႈ။ ၵျေႃႇ။ ႁမ်ႉၵျေႃႇမႃးမိူင်းထႆးဢႃႈၼႃႇ။ ႁႃႉ။ ၶႂ်ႈႁၼ် ၶႂ်ႈႁၼ် ၶႂ်ႈႁူႉ ၶႂ်ႈႁၼ်ၼၼ်ႉၼႃႇၼေႃႈ။ ဢေႃႈ ႁွတ်ႈမႃးၵႃႈၼႆႉ မႃးယူႇတီႈမိူင်းထႆးၼႆႉ လၢႆပီယဝ်ႉၵေႃႈ။ တင်ႈတႄႇပီ 37 ၼႃႇ လၢႆပီဢမ်ႇႁူႉ။ ပိူၼ်ႈၵေႃႈ မွၵ်ႈ 30 ပီၼႆႉ မီးဢႃႈ။ မီးဢႃႈ။ ဢူဝ်းႁူဝ်း မိူဝ်ႈလဵဝ် ဢမ်ႇၶႂ်ႈမိူဝ်းလႄႇဢႃႈ။ ၶႂ်ႈမိူဝ်းဢႃႈ။ ပေႃးမိူဝ်းတီႈပုၼ်ႉ တေလႆႈမိူဝ်းႁၼ်ၽႂ်ၽွင်ႈတီႈႁိူၼ်း။ ၶႂ်ႈတွင်းၽၢၼ်လႄႈယဝ်ႉ။ တႆးၵေႃႉတႆးသေႇ ဢၼ်ယၢမ်ႈလဵၼ်ႈၵေႃႉၵၼ်မႃးၼေႃႈ မီးယူႇၵႃႈပိူၼ်ႈ။ လဵဝ်ၼႆႉ ၼႃႈတေဢမ်ႇမီးယဝ်ႉဢႃႈ။ ဢေႃႈ။ တွၼ်ႈသမႆၶႃႈမႃးၼႆႉ ဢဵတ်ႇၼမ်ၼႆႉ။ ဢေႃႈ မိူဝ်ႈလုင်းၵွၼ်းမႃးၼႆႉ ဢဵတ်ႇလိူင်ႇၼေႃႈ ၼၼ်ႉ မီးယူႇယဝ်ႉ။ ၵူၼ်းဝႃႈငၢႆႈဝႃႈငၢႆႈၼႃႇ ၵူၼ်းဝႃႈယၢပ်ႇၼႆႉ တေၵႂႃႇၸဝ်ႈၵေႃႈ ၼေႃႈ။ တီႈၵၢတ်ႇထၢႆးၼႆႉ မိူဝ်ႈၵူႈပွၵ်ႈ ပေႃးၵူၼ်း ပေႃးဝႃႈပိူၼ်ႈၵႂႃႇၵၢတ်ႇၼႆ ပိူၼ်ႈမႃးၼႂ်းၵၢတ်ႇလူင် တီႈၵဵင်းတုင်ၵမ်းလဵဝ်ႁႃႉ။ တီႈ မီးၵၢတ်ႇ ၵၢတ်ႇထၢႆးၵေႃႈ မီးဢေႃႈ။ ဢေႃႈ မီးၵူႈဝၼ်းႁႃႉ ၵၢတ်ႇထၢႆး။ မီးဝၼ်းပုတ်ႉ။ ဢေႃႈ မီးဝၼ်းပုတ်ႉ။ ဢေႃႈ ၵူၼ်းတီႈလႂ်မႃးၶၢႆလၢႆလၢႆ ၵူၼ်းၼႂ်းဝၢၼ်ႈၵူၺ်း။ ၵူၼ်းၼႂ်းဝၢၼ်ႈ ၵူၼ်းတၢင်ႇတီႈၵေႃႈမီးဢေႃႈ။ ဢေႃႈ။ ၵူၼ်းတၢင်ႇတီႈ။ တေႃႈလဵဝ်ၼႆႉ ၶႃႈတေတင်ႈၼႂ်းၾဵတ်ႉသ်ပုၵ်ႉ ၶႂ်ႈသင်ႇယၢင်ႇထိုင်တီႈ ၶႂ်ႈသင်ႇထိုင်တီႈၵူၼ်းတၢင်းၵၢတ်ႇထၢႆး ပိူၼ်ႈဝႃႈႁိုဝ်ၽွင်ႈ ယၢင်ႇၸႂ်ထိုင်။ ၸႂ်ထိုင်မႁႃပေႃႉယူႇ မႁႃပေႃႉ။ ဢေႃႈ ပေႃးမႁႃပေႃႉလႆႈႁူႉလႆႈႁၼ်ၵေႃႈ တွပ်ႇမႃးတၢင်းလင်။ တွပ်ႇမႃးတၢင်းတႂ်ႈၼႆႉၵေႃႈလႆႈၼႆႉ တၢင်းၶွမ်းမႅၼ်ႉၵေႃႈလႆႈ။ ႁႃႉ။ တၢင်းၶွမ်းမႅၼ်ႉ တၢင်းၶျႅတ်ႉၵေႃႈလႆႈ။ ၶွမ်းမႅၼ်ႉမႃး။ ၶွမ်းမႅၼ်ႉမႃးၵေႃႈလႆႈ။ ၶွမ်းမႅၼ်ႉမႃးတၢင်းတႂ်ႈၼႆႉၵေႃႈလႆႈဢႃႈ။ မႁႃပေႃႉ ႁဵတ်းသင်လႄႈႁွင်ႉဝႃႈ မႁႃပေႃႉလႃႇ။ ပဵၼ်ပေႃႈ ပဵၼ်ပေႃႈ ပဵၼ် ပေႃႈတႄႉတႄႉႁႃႉ။ ဢေႃႈ ပဵၼ်ပေႃႈတႄႉ။ တေႃႈလဵဝ်ၵေႃႈ တိုၵ်ႉမီးဝႃႈ။ ဢေႃႈ ၶႃႈ မႁႃပေႃႉၼႆၶႃႈၼေႃႈ။ ပေႃႈ လုင်း ၵေႃႈပဵၼ်ပီႈၵွၼ်းၸႂ်ထိုင်ၼႆၶႃႈဝႃႈ။ ဢၢႆႈၵႅဝ်ႈၼႆႉ ဢၢႆႈၵႅဝ်ႈ။ ဢေႃႈ ဢၢႆႈၵႅဝ်ႈၼႆႉ တီႈယူႇပုၼ်ႉၼႆႉ။ ဢေႃႈ ပေႃးယူႇတီႈပုၼ်ႉၼႆႉ ဢၢႆႈၵႅဝ်ႈၼႆႉၼေႃႈ။ ဢေႃႈ ဢူဝ်ႇၶေႇ မႃးႁူပ်ႉထူပ်းၵၼ်တင်းပီႈၼွင်ႉၵဵင်းတုင်လႄႈ တွင်ႈထၢမ်ဢိတ်းဢွတ်းၶႃႈ။ ပၢႆႉပၢႆး ပၢႆႉပၢႆးႁႂ်ႈ ပၢႆႉပၢႆးႁႂ်ႈ။ ပၢႆႉပၢႆး။